မႂ်ႇသုင်ဢူၺ်းၵေႃႉၶဝ် တီႈၼႆႈထူပ်းတင်းမူတ်းတင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးၼႄပၼ် လၢႆးပိၵ်ႉၼႃႈၾူၼ်းသေ ထွမ်ႇၵႂၢမ်းလႆႈတီႈၼႂ်းယူႇထုပ်ႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ၵဵဝ်ႇၵႂၢမ်းတီႈၼႂ်းယူႇထုပ်ႉသေ ႁဝ်းၶႃႈ ဢမ်ႇၶႂ်ႈႁၼ်ပႃးႁၢင်ႈမၼ်း ႁဝ်းၶႃႈၶႂ်ႈထွမ်ႇ MP3 လၢႆလၢႆ ၶႂ်ႈငိၼ်းသဵင်မၼ်းလၢႆလၢႆၼႆၶႃႈၼေႃႈ။ ႁဝ်းၶႃႈပိၵ်ႉၼႃႈမၼ်းသေ ထွမ်ႇၵေႃႈလႆႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးၼႄလၢႆးႁဵတ်းမၼ်းၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈႁဝ်းၶႃႈၶႂ်ႈႁဵတ်းၼႆ ႁဝ်းၶႃႈတေလႆႈမႃးၶဝ်ႈၼႂ်းယူႇထုပ်ႉမၼ်းတင်းၼႆၶႃႈၼေႃႈ။ ၶဝ်ႈမႃးၼႂ်းယူႇထုပ်ႉၶႃႈၼေႃႈ။ သင်ဝႃႈႁဝ်းၶႃႈၵဵဝ်ႇၵႂၢမ်းပုၵ်ႈလႂ်ၼႆ ႁဝ်းၵေႃႈမႃးႁႃလိူၵ်ႈဢဝ်ၶႃႈၼေႃႈ။ ဢၼ်ၼႆႉတႄႉ ၶႃႈတေဢဝ်ၵႂၢမ်းပုၵ်ႈၼႆႉသေ မႃးႁဵတ်းၼႄၼႆၶႃႈၼေႃႈ။ ၼႆႉၶႃႈၼေႃႈ ၵႂၢမ်းပုၵ်ႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈႁၼ်ၵႂၢမ်းႁဝ်းၶႃႈၵဵဝ်ႇယဝ်ႉၼႆ ႁဝ်းၵေႃႈမႃးၼဵၵ်းတီႈၼႆႈၶႃႈၼေႃႈ။ ၼႆႉၶႃႈၼေႃႈ ၼဵၵ်းတီႈၼႆႈၶႃႈၼေႃႈ။ တဵၵ်းတီႈဢၼ်ပဵၼ်ၼႆႉၶႃႈၼေႃႈ ၶႃႈပဵၼ်တၢင်ႇၼႆႉၶႃႈၼေႃႈ တဵၵ်းၶႃႈပဵၼ်တၢင်ႇၼႆႉ ၵေႃႈမႃးၵွပ်ႉပီႇဢဝ်လိင်ႉမၼ်းၶႃႈၼေႃႈ။ ၵွပ်ႉပီႇၼႆႉၶႃႈၼေႃႈ ၵေႃႈတဵၵ်းၼႂ်းတၢင်ႇဢွၵ်ႇၶႃႈ။ ၵေႃႈၶဝ်ႈမႃးၼႂ်း ၼႆႉၶႃႈၼေႃႈ ၶရူမ်းၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ တေလႆႈမီးသွင်ဢၼ်ၶႃႈၼေႃႈ တေလႆႈမီးၶရူမ်းၼႆႉၶႃႈ လႄႈၵေႃႈ ပရွၵ်ႉသႃႇၼႆႉၶႃႈၼေႃႈ ၶႃႈတေလႆႈမႃးၶဝ်ႈၼႆႉၶႃႈၼေႃႈ ၼႆႉၶႃႈ လႄႈၵေႃႈ မႃးဢဝ်လိင်ႉမၼ်းဝၢင်းသႂ်ႇတီႈၼႆႈၶႃႈၼေႃႈ ၶႃႈၼေႃႈ လိင်ႉဝၢင်းသႂ်ႇ ယဝ်ႉၵေႃႈတဵၵ်းၶဝ်ႈၶႃႈ ၼႆႉၶႃႈၼေႃႈ ယဝ်ႉၵေႃႈတေႁွတ်ႈမႃးၼႃႈၼႆႉၼႆၶႃႈၼေႃႈ။ မၢင်ၵေႃႉၵေႃႈတေၶဝ်ႈမႃးပဵၼ်ႁၢင်ႈၼႃႈယူႇထုပ်ႉၼႆၶႃႈၼေႃႈ ၼႃႈယူႇထုပ်ႉမၼ်းတေဢမ်ႇၸႂ်ႈတၢင်းလင်မၼ်းၼႆၶႃႈၼေႃႈ။ သင်ဝႃႈမၼ်းၶဝ်ႈမႃးပဵၼ်တၢင်းလင်မၼ်းၼႆ ၶဝ်ၵေႃႈမႃးတဵၵ်းႁႂ်ႈပဵၼ်တႅတ်ႉတွပ်ႉၼႆၶႃႈၼေႃႈ။ မႃးႁႃၼၼ်ႉၼႆၶႃႈၼေႃႈ မၼ်းတေတႅမ်ႈဝႆႉဝႃႈ တႅတ်ႉတွပ်ႉၼႆၶႃႈ ႁႂ်ႈမၼ်းမိူၼ်တႅတ်ႉတွပ်ႉၼႆၶႃႈၼေႃႈ ႁႂ်ႈမိူၼ်ၶွမ်းၼၼ်ႉၼႆၶႃႈၼေႃႈ။ ၼႆႉတႄႉမၼ်းတေၶဝ်ႈမႃးပၼ်ၵမ်းလဵဝ်ယဝ်ႉၼႆၶႃႈၼေႃႈ။ ၶႃႈ ႁဝ်းၵေႃႈမႃးပိုတ်ႇႁႂ်ႈ ဢၼ်ၼႆႉယွၼ်ႉပိူဝ်ႈဝႃႈ ၶႃႈသႂ်ႇၼႂ်းၸႅတ်ႉဝႆႉလႄႈ မၼ်းၵေႃႈဢမ်ႇလႆႈငိၼ်းသဵင်မၼ်းၼႆၶႃႈၼေႃႈ။ ၼႆၶႃႈၼေႃႈ ၶႃႈၼေႃႈ မႃးတဵၵ်းဢဝ်ၼႆၶႃႈၼေႃႈ။ ပေႃးၶႃႈပုၵ်ႈၼႆႉၼႆၵေႃႈ မႃးတဵၵ်းတီႈသၢမ်ၶိတ်ႇၼႆၶႃႈၼေႃႈ။ တဵၵ်းၼႆႉ လႄႈၵေႃႈ လိူၵ်ႈဝႆႉတီႈၼႆႈၶႃႈၼေႃႈ။ တေလႆႈမႃးၶိတ်ႇမၢၼ်ႇဝႆႉပၼ်တီႈၼႆႈၶႃႈၼေႃႈ။ ၶႃႈၼႃႈ ဢူဝ်ႇၶေႇ မၼ်းၶိတ်ႇဝႆႉယဝ်ႉၼႆ ၵေႃႈမႃးၶိတ်ႇမၢၼ်ႇဝႆႉၼေႃႈ။ တေလႆႈႁႂ်ႈမၼ်းၶိတ်ႇပၼ်ၼၼ်ႉ ႁႂ်ႈပဵၼ်ၸိူင်ႉၼႆၶႃႈၼေႃႈ။ ၶႃႈၼေႃႈ မိူဝ်ႈတႄႇမၼ်းတေမိူၼ်ၼႆၶႃႈၼေႃႈ။ ၶႃႈၼေႃႈ ပေႃးဢၢၼ်ႇတင်ႈတႄႇၶိုၼ်ႈ ၼိုင်ႈ သွင် သၢမ် ၶႃႈၼေႃႈ ပဵၼ်ၶႅဝ်မၢႆသၢမ်ၶႃႈၼေႃႈ။ ဢၢၼ်ႇတင်ႈတႄႇၶိုၼ်ႈၶႃႈၼႃႈ။ ဢဝ်ၶႃႈ ၶႃႈၼႃႈ တဵၵ်းသၢမ်ၶိတ်ႇလႆႈၶႃႈ ၼႆႉၶႃႈ သၢမ်ၶိတ်ႇ ၶႃႈၼႃႈ။ ၵေႃႈမႃးတဵၵ်း ဢၢၼ်ႇတင်ႈတႄႇၶိုၼ်ႈ ၼိုင်ႈ သွင် ၶႃႈ မႃးၶိတ်ႇပၼ်ၼႂ်းလွၵ်းၼႆႉၶႃႈ ႁႂ်ႈပဵၼ်ၶိတ်ႇဝႆႉပၼ်ဢၼ်မၢၼ်ႇၼႆႉၶႃႈၼေႃႈ။ လႄႈၵေႃႈ မႃးတဵၵ်းမႃးဢွၵ်ႇဝႆႉပၼ်တၢင်းၼိူဝ်မၼ်းၼႆႉၶႃႈၼေႃႈ။ ပေႃးၶႃႈတဵၵ်းဢွၵ်ႇၶႃႈၼႃႈ ပေႃးၶႃႈပိုတ်ႇ ၼႆႉၶႃႈၼေႃႈ ၵေႃႈလႆႈမႃးဢွၵ်ႇတၢင်းၼႆႉၶႃႈၼေႃႈ။ ၵမ်းၼႆႉၶႃႈ တေတဵၵ်းၼႃႈ တဵၵ်းၼႂ်းၵၢင်ဢွၵ်ႇၶႃႈၼေႃႈ။ တဵၵ်းဢၼ်ပဵၼ်ၼႂ်းၵၢင်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၵေႃႈလႆႈဢွၵ်ႇဝႆႉတၢင်းၼႆႉၼႆႉၶႃႈၼေႃႈ။ ၼႆႉၶႃႈ ထွၼ်ၼႂ်းၵႅတ်ႉသေၵေႃႈ ထွၼ် မၼ်းမႃး ဝီႇတီႇဢူဝ်ႇၶွင်ၼႆႉ တေမီးၽွၼ်းလီ တႄႉၼႃႇ ဢူဝ်ႇၶေႇ ၵေႃႈၶဝ်ႈယူႇၼႆၶႃႈၼေႃႈ။ သင်ဝႃႈ သႂ်ႇၼႆၵေႃႈ သႂ်ႇသေ ၵႂႃႇႁဵတ်းၸွမ်းလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၶႃႈ ၶႅၼ်းတေႃႈ ယႃႇပေလိုမ်း တိတ်းတၢမ်းဝႆႉပၼ်ၶွင်ႈၼႆႉၽွင်ႈၼႆၶႃႈၼေႃႈ။ ၼင်ႇႁိုဝ်လႄႈ တေမီးႁႅင်းၸႂ်သေ ႁဵတ်းဢွၵ်ႇမႃးထႅင်ႈလႆႈၼႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ မႂ်ႇ